ၶေႇ မႂ်ႇသုင်ၵူႈၵေႃႉ တႆးၵေႃႉၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလႅၵ်ႈ ဝၼ်းလၢႆးၵၢၼ်ႁဝ်းၶႃႈ တေၸၢင်ႈၶိုၼ်ႈမႃးၶႃႈၼေႃႈ။ ၵေႃႈၽၢၵ်ႇထိုင်တႆးၵေႃႉၵူႈၵေႃႉၶႃႈ တိတ်းတၢမ်းပၼ်ၼႂ်းၶျွင်ႈယူႇထုပ်ႉၶွင် zbkstudio.com ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ တေမႃးသိုဝ်ႉၶဵၵ်ႉ ပႆသိူဝ်ႇၽၢႆႇလၢၼ်ၶႃႈၼေႃႈ။ ပေႃးဝႃႈ မိူဝ်ႈၼႆႉပဵၼ်ဝၼ်းၵိူတ်ႇလၢၼ်ၶႃႈ။ ၵေႃႈတေမီးၶႃႈႁဝ်းဢေႃႈ ၵေႃႈတေမီးထႅင်ႈၵေႃႉၶႃႈၼေႃႈ တေပဵၼ်ၵူၼ်းလိူၵ်ႈၶဵၵ်ႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉႁဝ်းၶႃႈ ၵႂႃႇတူၺ်းၸွမ်းၵၼ်ၶႃႈဝႃႈ ႁဝ်းတေသိုဝ်ႉၶဵၵ်ႉဢီႈသင် ၶၼူမ်ဢီႈသင် မိူဝ်းမႅင်ႇလၢၼ်ၶႃႈၼေႃႈ။ ယဝ်ႉၵေႃႈ ၸွင်ႇလၢၼ်တေလီၸႂ်ၶႃႈၼေႃႈ။ မိူဝ်ႈၼႆႉႁဝ်းၶႃႈတေမႃးၸွႆႈၶႃႈၼေႃႈ ပေႃးဝႃႈမိူဝ်ႈၼႆႉပဵၼ်ဝၼ်းၵိူတ်ႇၶွင်လၢၼ်ၶႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၵမ်းၼႆႉၵေႃႈ ဢၼ်ၶဝ်ႈမႃးၼႆႉၵေႃႈ ပဵၼ်ၵူၼ်းၵေႃႉလိူၵ်ႈၶဵၵ်ႉ လိူၵ်ႈၶၼူမ်ႁဝ်းၶႃႈၶႃႈၼေႃႈ။ ဢူဝ်ႇၶေႇ ယိၼ်းလီယိၼ်းၸူမ်းၶႃႈ။ ဢူဝ်ႇၶေႇ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ၵေႃႈမႃးတီႈၼႃႈလၢၼ်ႉပဵၵ်ႉၵႃႇရီႇၶႃႈၼေႃႈ။ ၵေႃႈမႃးတီႈၼႆႈ ၶဝ်ႈၵႂႃႇတူၺ်းဝႃႈ မီးၶဵၵ်ႉဢီႈသင်ၽွင်ႈ။ ၵေႃႈလႆႈပဵၼ်ၽိထီႇၵွၼ်းမၼ်းၵွၼ်ႇၶႃႈၼေႃႈ။ မိူဝ်ႈလဵဝ် ၽိထီႇၵွၼ်းၼႆႉ မီးၼႆၶႃႈ။ ၶႃႈ ၼႆႉၵေႃႈ လိူၵ်ႈယဝ်ႉၶႃႈၼေႃႈ၊ လိူၵ်ႈဢဝ်ယဝ်ႉၶႃႈ တေပၼ်လၢၼ်ပိူၼ်ႈၶႃႈၼႃႈ။ ႁႅင်းဢိတ်းၼေႃႈ ႁႂ်ႈလႆႈၶဝ်ႈၵွင်ႈ သဵင်လင်။ ဢူဝ်ႇၶေႇ ၼႆႉၵေႃႈ ႁဝ်းၵေႃႈမႃးထိုင်ယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈတေဢဝ်ၶွင်မႃးသူင်ႇ ဝႃႈလဵဝ် တိုၵ်ႉၸဝ်ႈပႆႇႁူႉတူဝ်ၶႃႈ ဝႃႈလဵဝ် ၸဝ်ႈပႆႇၵမ်း။ ဢူဝ်ႇၶေႇ လဵဝ်ႁဝ်းတေႁႂ်ႈၵူၼ်းၵေႃႉၵႆႉဢဝ်ၶွင်မႃးပၼ်။ မႃးလႄႈ ၸပ်းတူဝ်သီၵွၼ်ႇၼေႃႈ၊ ၸပ်းတူဝ်သီၵွၼ်ႇ။ ဢူဝ်ႇၶေႇ။ ႁွင်ႉလႄႈ ႁွင်ႉလႄႈ။ Happy birthday to you. Happy birthday, happy birthday, happy birthday to you. Happy birthday. မႃးၼႆႉၵွၼ်ႇ မႃးၼႆႉၵွၼ်ႇ။ ဝႃႈ မႃးၼႆႉၵွၼ်ႇ။ ၼမ်ႉမႂ်ႇ ပႆဢူၺ်းၽွၼ်းႁႂ်ႈၼွႆႉ။ မႃးၼႆႉၵွၼ်ႇ။ မႃးၼႆႉၵွၼ်ႇ မႃးၼႆႉၵွၼ်ႇ။ လဵဝ်။ ဢၢႆႈလုၵ်ႈ ဢၼ်ၼႆႉၵေႃႈ ၵႂႃႇ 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 ဢူဝ်ႈ ၵႂႃႇ ၵႂႃႇ။